မႂ်ႇသုင် တႆးၵေႃႉတႆးသဵဝ်ႇၶဝ် ၵူႈၵေႃႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေဢွၼ်တႆးၵေႃႉတႆးသဵဝ်ႇၶဝ် မႃးၽၢၵ်ႇငိုၼ်းၼႆႉၶႃႈၼေႃႈ။ တူႈၵသိၵွၼ်းၼႆႉၶႃႈၼေႃႈ။ ဢၼ်ၼႆႉပဵၼ်တူႈႁဝ်းတေၵႂႃႇၵူတ်းငိုၼ်းဢွၵ်ႇၼႆႉၶႃႈၼေႃႈ။ တေဝႃႈတူႈၽၢၵ်ႇၼႆႉ မၼ်းတေပဵၼ်ၸိူင်ႉၼႆၼႆႉၶႃႈ။ ဢၼ်ၼႆႉၶႃႈ တႅမ်ႈဝႆႉ ထွၼ် လႄႈၵေႃႈ ၽၢၵ်ႇၼႆႉၶႃႈ။ ၼႆႉၶႃႈ တၢင်းတႂ်ႈၵေႃႈ တေမီးဝႆႉၸိူင်ႉၼႆ တီႈႁဝ်းၽၢၵ်ႇမၼ်းၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတေမႃးၽၢၵ်ႇ ႁဝ်းၶႃႈမီးဝတ်ႉထၼႃးၶၢၼ်းၼႆႉၶႃႈၼေႃႈ။ မီးဝတ်ႉထၼႃးၶၢၼ်း ႁဝ်းဢမ်ႇလႆႈၽုၺ်ႇဝႆႉၼႆႉၶႃႈၼေႃႈ။ ႁဝ်းတေမႃးၽၢၵ်ႇ ႁဝ်းတေလႆႈတဵၵ်းတီႈလႂ်ၼႆႉၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၼႆႉၶႃႈၼေႃႈ ၶဝ်တေတႅမ်ႈဝႆႉဝႃႈ ၽၢၵ်ႇငိုၼ်းသူတ်းၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ လႄႈၵေႃႈ မၼ်းၵေႃႈတေၶိုၼ်ႈမႃးၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေတႅမ်ႈဝႆႉဝႃႈ ၽၢၵ်ႇငိုၼ်းၼႂ်းပၼ်းၶျီး ပဵၼ်ပၼ်းၶျီးၵသိၵွၼ်းထႆးႁႃႉ ၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးႁဝ်းၶႂ်ႈၵႂႃႇၽၢၵ်ႇၵႂႃႇပဵၼ်တၢင်ႇထၼႃးၶၢၼ်းၵေႃႈ ႁႂ်ႈတဵၵ်းဢၼ်ၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ထၼႃးၶၢၼ်းၵသိၵွၼ်းထႆးၼႆႉၶႃႈၼေႃႈ။ ၶႃႈတေၽၢၵ်ႇၶဝ်ႈၼႂ်းထၼႃးၶၢၼ်းၶႃႈ ပဵၼ်ၵသိၵွၼ်းထႆးၵူၺ်းၼႆႉၶႃႈၼေႃႈ။ ၶႃႈၵေႃႈတေတဵၵ်းဢၼ်ၼႆႉၼႆႉၶႃႈၼေႃႈ။ တဵၵ်းၼိုင်ႈၵမ်း ယဝ်ႉၵေႃႈ တေၶဝ်တေၸႂ်ႉႁဝ်းသႂ်ႇမၢႆလဵၵ်ႈပၼ်းၶျီး တီႈႁဝ်းတေၽၢၵ်ႇၼႆႉၶႃႈၼေႃႈ။ ၼႆႉၶႃႈ ၶဝ်တေၸႂ်ႉႁဝ်းသႂ်ႇၼႆႉၶႃႈ။ ၶႃႈတေသႂ်ႇ ဢေႃႈၶႃႈ ၼႆႉၶႃႈၼေႃႈ ႁဝ်းၵေႃႈသႂ်ႇမၢႆလဵၵ်ႈပၢၼ်ႇႁဝ်းယဝ်ႉယဝ်ႉၼႆႉၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈၶႃႈ ႁဝ်းသႂ်ႇယဝ်ႉ ႁဝ်းၸႅတ်ႈဝႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၢႆပၢၼ်ႇႁဝ်းမႅၼ်ႈႁႃႉ ဢမ်ႇမႅၼ်ႈ ပေႃးႁဝ်းဢမ်ႇမႅၼ်ႈၵေႃႈ ႁဝ်းၵႄႈၶႆၼႆႉ ပေႃးဝႃႈမၼ်းမႅၼ်ႈၼႆၵေႃႈ ၼႆႉၶႃႈ။ ၼႆႉၶႃႈ ပေႃးႁဝ်းၶႃႈတဵၵ်းတီႈဝႃႈ ထုၵ်ႇတွင်ႉယဝ်ႉၼႆၶႃႈ ၵေႃႈမၼ်းတေၶိုၼ်ႈမႃး ဢၼ်ၼႆႉ မၼ်းတေႁပ်ႉပႅင်း 100 ပႅင်း 50 လႄႈၵေႃႈ ပႅင်း 1000 ၼႆၶႃႈၼေႃႈ။ လႄႈၵေႃႈ ႁဝ်းၶႃႈတူၵ်းလူင်းတီႈၼႆႈၼႆၶႃႈၼေႃႈ။ တူၵ်းလူင်းယဝ်ႉ ယဝ်ႉၵေႃႈ ႁဝ်းၸႅတ်ႈတူၺ်းၼႆႉဝႃႈ ၸွင်ႇမၼ်းတေၸႂ်ႈၸိုဝ်ႈတီႈႁဝ်းတေသူင်ႇၵႂႃႇ ယဝ်ႉၵေႃႈ မၢႆလဵၵ်ႈပၼ်းၶျီးၼႆၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈ မၼ်းတေၽုၺ်ႇဢွၵ်ႇမႃးၶႃႈ ဝႃႈၶႃႈၵေႃႈသႂ်ႇငိုၼ်းၼႆၶႃႈ။ သႂ်ႇယဝ်ႉၶႃႈ ယဝ်ႉၵေႃႈ သႂ်ႇယဝ်ႉ တေပိၵ်ႉၵေႃႉလဵဝ်မၼ်းၼႆၶႃႈၼေႃႈ။ ယဝ်ႉၵေႃႈ ပႂ်ႉမၼ်းတေၼပ်ႉတူၺ်းငိုၼ်းႁဝ်းၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေဝႃႈ ႁဝ်းသႂ်ႇလၢႆဝႂ် လၢႆဝႂ် လႄႈၵေႃႈ ပႅင်း 100 ႁႃႈဝႂ်ၼႆၶႃႈၼေႃႈ။ ၶႃႈၵေႃႈ ၽၢၵ်ႇ 500 ပေႃးဝႃႈမၼ်းထုၵ်ႇတွင်ႉၼႆၵေႃႈ ႁဝ်းၶႃႈၵေႃႈ တဵၵ်းဢၼ်ၼႆႉၼႆၶႃႈၼေႃႈ၊ ထုၵ်ႇတွင်ႉၼႆၶႃႈၼေႃႈ။ ယဝ်ႉၵေႃႈ ပႂ်ႉထႅင်ႈဢိတ်းၼိုင်ႈၼႆၶႃႈ။ ယဝ်ႉၶႃႈ ဝႂ်သဵတ်ႇမၼ်းတေဢွၵ်ႇမႃးၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ဝႂ်သဵတ်ႇမၼ်းၵေႃႈ တေဢွၵ်ႇမႃးၸိူင်ႉၼႆၼႆၶႃႈၼေႃႈ။ ၼႆႉၶႃႈ 500 ၼႆၶႃႈၼေႃႈ၊ မၼ်းတေမီးၸိူင်ႉၼႆၼႆၶႃႈၼေႃႈ။ ၼႆႉၶႃႈ။